မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈလုၵ်ႈလိူၼ် လႄႈ ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် တီႈၼႂ်းမိူင်းတႆးပွတ်းဢွၵ်ႇ ဝႃႈၼႆၶႃႈ။ တေမီးယူႇသွင်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ပေႃးဝႃႈႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 13 ၼႆႉ ပေႃးဝႃႈၼႆၸိုင် လုၵ်ႈလိူၼ်တေမႃးၸူးၸမ် လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ တႄႉတႄႉဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 4 ပီ 2025 ၶႃႈ ယူႇတီႈ NARIT ၶႃႈၼေႃႈ ႁွင်ႈၵၢၼ်ၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လုၵ်ႈလိူၼ်မူၼ်းၶႃႈၼေႃႈ တေမႃးၸူးၸမ် လုၵ်ႈလုမ်ႈၾႃႉၵူၼ်းႁဝ်းၼႆႉၼေႃႈ ဢမ်ႇၼၼ်ၵေႃႈ ႁွင်ႉဝႃႈ မၢႆႇၶရူဝ်ႇၾူဝ်ႇမုၼ်း ၼႆၶႃႈဢေႃႈ။ ၼႂ်းၶမ်ႈၶိုၼ်း ၽွင်းၶၢဝ်းသွၼ်းၼမ်ႉသၢင်းၵႅၼ်ႇ ဝၼ်းထီႉ 13 လိူၼ်ထူၼ်ႈထီႉ 4 ပီ 2025 ၼႆႉၼႆၶႃႈဢေႃႈ ပီႈၼွင်ႉၶႃႈ တေတူၺ်းႁၼ်လႆႈ လုၵ်ႈလိူၼ်ဢၼ်မႃးၸူးၸမ်မိူင်းၵူၼ်းၶႃႈ။ တေတႄႇတူၺ်းလႆႈ တင်ႈဢဝ်ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 48 မိၼိတ်ႉၵႂႃႇ တေႃႇပေႃးထိုင်ၵၢင်ၼႂ် ဝၼ်းထီႉ 14 လိူၼ်ထူၼ်ႈထီႉ 4 ပီ 2025 ဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ မၼ်းတေဢိင်ၼိူဝ်ငဝ်းလၢႆး ၾိင်ႈၾႃႉရႃႇသီႇထႅင်ႈ။ သင်ဝႃႈပိုၼ်ႉတီႈလႂ်တေမီးၾႃႉၾူၼ်ၼႆတႄႉၵေႃႈ တေဢမ်ႇၸၢင်ႈႁၼ်ၵေႃႈ ၸၢင်ႈပဵၼ်လႆႈ ဝႃႈၼႆၶႃႈဢေႃႈ။ လုၵ်ႈလိူၼ်မူၼ်း ဢၼ်တီႈတေမႃးၸူးၸမ် လုၵ်ႈလုမ်ႈၾႃႉႁဝ်းၶႃႈ ပွၵ်ႈၵမ်းၼႆႉၶႃႈၼေႃႈ မၼ်းၵေႃႈတေလႆႈဝႃႈ ပဵၼ်ၼႂ်းဝၼ်းထီႉ 13 ၶႃႈၼေႃႈ။ ယဝ်ႉၵေႃႈ တေပဵၼ်လုၵ်ႈလိူၼ်မူၼ်း လုၵ်ႈလိူၼ်မူၼ်းႁေ ယဝ်ႉၵေႃႈ မႃးၸူးၸမ် လုၵ်ႈလုမ်ႈၾႃႉႁဝ်းၶႃႈ တႄႉတႄႉၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈပိုၼ်ႉတီႈ တီႈပီႈၼွင်ႉႁဝ်းၶႃႈ ဢမ်ႇမီးၾႃႉၾူၼ်ၼႆၶႃႈၼေႃႈ ၵေႃႈပႂ်ႉတူၺ်းလႆႈၶႃႈၼႃႇ။ 6 မူင်းပၢႆ 7 မူင်းၵႂႃႇ ၸိူင်ႉၼႆၵေႃႈ တႄႇႁၼ်ယဝ်ႉၼႆၶႃႈၼေႃႈ။ သင်ဝႃႈၽႂ်လႆႈႁၼ်ၵေႃႈ သူင်ႇၶႅပ်းႁၢင်ႈၼႄၵၼ်ၽွင်ႈၶႃႈၼႃႇ။ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ သင်ဝႃႈမီးၶၢဝ်းယၢမ်းၼႆၶႃႈၼႃႇ မၼ်းၵေႃႈပဵၼ်တၢင်းမူၼ်ႈသိူဝ်းဢွၼ်ႇဢၼ်ၼိုင်ႈ တူၺ်းသၽႃႇဝတၢင်းႁၢင်ႈလီ လုၵ်ႈလိူၼ်ၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉဢူၺ်းၵေႃႉဢူၺ်းၸေးႁဝ်းၶႃႈၼေႃႈ ပေႃးတေလႆႈမီးမုၼ်တႃ လႆႈယၵ်ႉယဵမ်ႈတူၺ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ မီးပွၵ်ႈၼိုင်ႈၶႃႈၼေႃႈ မိူဝ်ႈၽွင်းလိူၼ်ထူၼ်ႈထီႉ 9 ၼႆၶႃႈ ၵေႃႈတူၺ်းမိူၼ်ၵၼ်ၶႃႈ။ ပိူၼ်ႈဝႃႈ လုၵ်ႈလိူၼ်တေမႃးၸူးၸမ် လုၵ်ႈလုမ်ႈၾႃႉ ဝႃႈၼႆ ၸၢမ်းတူၺ်းတူၺ်း ဢလူဝ်း မၼ်းၵေႃႈႁၢင်ႈလီတႄႉၶႃႈၼႃႇ။ ဢူဝ်း ၶႅမ်ႉၼႃႇ။ ပေႃးဝႃႈယူႇၼွၵ်ႈႁိူၼ်းသေ ၾူၼ်ၵေႃႈဢမ်ႇတူၵ်းႁေၼႆ မၼ်းႁၢင်ႈလီဝႆႉၵေႃႈၶႃႈၼေႃႈ။ ၵေႃႈပဵၼ်တၢင်းသိူဝ်းၸႂ် ဢွၼ်ႇပွတ်းဢွၼ်ႇတွၼ်ႈၼိုင်ႈႁေၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၵေႃႈ ပဵၼ်ဢၼ်လီတူၵ်းၸႂ်ဝႆႉၶႃႈၼႃႇ။ ပိူင်ပဵၼ်တီႈမိူင်းပဵင်းၼႆၶႃႈဢေႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ ၽွင်းၵႂႃႇပိတ်းၼဵင်ႈၼၼ်ႉ ထုၵ်ႇၺႃးလူလၢႆ ယဝ်ႉၵေႃႈၺႃးႁႅမ်ပႃး ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၼၢင်းယိင်းၵေႃႉၼႆႉၶႃႈၼႃႇ ဢႃႇယုမီးမွၵ်ႈ 50 ပီ ၸိူဝ်းၼႆႉယဝ်ႉၶႃႈ။ ၽွင်းတိုၵ်ႉၵႂႃႇပိတ်းၼဵင်ႈတီႈဝၢၼ်ႈၸၢၼ်း ၸႄႈဝဵင်းမိူင်းပဵင်း ၸႄႈတွၼ်ႈၵဵင်းတုင် မိူင်းတႆးပွတ်းဢွၵ်ႇၼၼ်ႉၶႃႈ လႆႈထုၵ်ႇၺႃးၵၼ်ႉၸၼ်လူလၢႆ ယဝ်ႉၵေႃႈ ၺႃးႁႅမ်ပႅတ်ႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်း မီးၼၢင်းယိင်းၵေႃႉၼိုင်ႈ ဢႃႇယု 50 ပီၶႃႈ ယူႇတီႈဝၢၼ်ႈၸၢၼ်း ဢိူင်ႇမိူင်းပူးဢွၼ်ႇ ၸႄႈဝဵင်းမိူင်းပဵင်း မၼ်းၼၢင်းၵႂႃႇႁႃပိတ်းၼဵင်ႈ တီႈသူၼ်ၼဵင်ႈ ဢမ်ႇပေႃးၵႆၵၼ်တင်းဝၢၼ်ႈၼင်ႇၵဝ်ႇ။ ၵူၺ်းၵႃႈဝႃႈ ထိုင်ႁူဝ်ၶမ်ႈယဝ်ႉၼႆၵေႃႈ ဢမ်ႇႁၼ်ပွၵ်ႈမႃးၶိုၼ်းႁိူၼ်းလႄႈ ၵူၼ်းႁိူၼ်းဢွၼ်ၵၼ်မႆႈၸႂ်သေၵေႃႈ ၵႂႃႇတိူင်ႇလၢတ်ႈတီႈၵူၼ်းလူင်ဝၢၼ်ႈၶႃႈ။ ၵမ်းၼၼ်ႉၵေႃႈ လႆႈဢွၼ်ၵၼ်ၵႂႃႇႁႃမၼ်းၼၢင်း။ ထိုင်မႃးယၢမ်းၵၢင်ၶမ်ႈ 8 မူင်းၶိုင်ႈၼၼ်ႉၼႆ လႆႈၵႂႃႇထူပ်းႁၼ်တူဝ် ၶၢပ်ႈတူဝ်မၼ်းၼၢင်း တီႈႁိမ်းထိူၼ်ႇတီႈၼိုင်ႈ ဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ မိူင်းပေႃးၶမ်ႈယဝ်ႉၵေႃႈ ဢမ်ႇႁၼ်မၼ်းၼၢင်းပွၵ်ႈႁိူၼ်း။ ၵူၼ်းႁိူၼ်းမၼ်းမႆႈၸႂ်သေၵေႃႈ ဢွၼ်ၵၼ်ၵႂႃႇႁႃတူၺ်းၸွမ်းၸိူဝ်းသူၼ်ၼဵင်ႈၵေႃႈဢမ်ႇႁၼ်။ ထိုင်မႃးယၢမ်းၵၢင်ၶမ်ႈ 7 မူင်းၶိုင်ႈၶႃႈၼေႃႈ ၵူၼ်းလူင်ဝၢၼ်ႈ ၸႂ်ႉၵူၼ်းဝၢၼ်ႈၶဝ် ၼိုင်ႈႁိူၼ်းၼိုင်ႈၵေႃႉ ႁႂ်ႈလႆႈဢွၼ်ၵၼ်ဢွၵ်ႇၸွမ်းႁႃ ၼႃႇ ၸွမ်းထိူၼ်ႇႁိမ်းႁွမ်းၼၼ်ႉပႃးၶႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ၽႄၵၼ်သေၵေႃႈ ႁႃၶိုၼ်းၵႂႃႇထူပ်းႁၼ်ၶၢပ်ႈတူဝ်မၼ်းၼၢင်း တီႈႁိမ်းထိူၼ်ႇႁိမ်းႁွမ်းၼၼ်ႉ ဝႃႈၼႆၶႃႈဢေႃႈ။ ၼၢင်းယိင်းၵေႃႉဢၼ်ထုၵ်ႇၺႃးႁႅမ်ၼၼ်ႉ ဢႃႇယုတေမီးၼႂ်းၵႄႈ 45 ထိုင် 50 ပီၼႆသေ လႆႈႁူႉဝႃႈမီးလုၵ်ႈလၢင်းဝႆႉသၢမ်ၵေႃႉ။ ၽွင်းၵႂႃႇထူပ်းႁၼ်ၶၢပ်ႈတူဝ်မၼ်းၼၢင်းၼၼ်ႉ ၸွမ်းတူဝ်ၸွမ်းၶိင်းမၼ်းၵေႃႈ လႆႈႁၼ်မီးႁွႆးၽႃႉႁွႆးမဵတ်ႉၶႃႈၼေႃႈ။ ၵူၺ်းဢမ်ႇၵႃး တီႈဢူၵ်းမၼ်းၼႆႉၵေႃႈ ၺႃး မိူၼ်ၸိူင်ႉဝႃႈ ၺႃးၵွင်ႈ ၺႃး ၸႂ်ႈဝႃႈ ၺႃးၵွင်ႈယၢမ်းယိုဝ်းသႂ်ႇထႅင်ႈႁႂ်ႈၼႆၶႃႈဢေႃႈ။ ဢႅပ်ႇငိုၼ်းမၼ်းၵေႃႈ ႁၢႆလၢႆဝႆႉ။ ဢွင်ႈတီႈဢၼ်မၼ်းၼၢင်းလူႉသဵင်ႈၼၼ်ႉၵေႃႈ ႁၼ်ယိူဝ်ႈပေႃးတႅတ်ႈ လႆႈဝႃႈမၼ်းၼၢင်းၼႆႉ လႅပ်ႈတေတဵၼ်ႈ လႅပ်ႈတေၶၢၼ်ၸႂ်သေၵေႃႈ လႆႈလူႉသဵင်ႈၵႂႃႇ ဝႃႈၼႆ။ ၵူၼ်းပိုၼ်ႉတီႈ လၢတ်ႈထႅင်ႈဝႃႈ ပလိၵ်ႈႁၼ်ၶဝ် မႃးၸႅတ်ႈတူၺ်းတီႈၶၢပ်ႈတူဝ် လႆႈႁၼ်ၵႂႃႇ ၵွင်ႈယၢမ်းယိုဝ်းသႂ်ႇဢူၵ်းဝႆႉၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ လႆႈႁူမ်ႈၵၼ်တင်းၵူၼ်းလူင်ဝၢၼ်ႈယဝ်ႉ ၵႂႃႇတီႉၺွပ်းၵူၼ်းဢၼ်လီထၢင်ႇထိူမ်သွင်ၵေႃႉ ၸိုဝ်ႈႁွင်ႉဝႃႈ ဢၢႆႈၸူဝ်ႇ လႄႈ ဢၢႆႈၸႃႉလေႃးၼၼ်ႉ ဢၢပ်ႈပၼ်ၼႂ်းမိုဝ်းပလိၵ်ႈၶဝ်။ ပလိၵ်ႈႁၢၼ်ၶဝ်ၼႆႉၵေႃႈ လႆႈဢဝ်တူဝ်ၶဝ်သွင်ၵေႃႉၼၼ်ႉ ၵႂႃႇၸႅတ်ႈထၢမ်တီႈႁူင်းပလိၵ်ႈႁၢၼ် ဝဵင်းမိူင်းပဵင်း။ ထိုင်မႃးဝၼ်းထီႉ 9 ပလိၵ်ႈႁၢၼ်ၶဝ်ၼႆႉၵေႃႈ လၢတ်ႈဝႃႈ သၢၵ်ႈသေႇဢမ်ႇတဵမ်ထူၼ်ႈ ယဝ်ႉၵေႃႈ လႆႈပွႆႇၶိုၼ်း ၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈလၢတ်ႈထႅင်ႈဝႃႈ ယၢမ်းၽွင်းတေႃႈလဵဝ် ပလိၵ်ႈႁၢၼ်ၶဝ်လၢတ်ႈဝႃႈ ယွၼ်ႉၶႃသွင်ၵေႃႉၼႆႉၶႃႈၼေႃႈ သၢၵ်ႈသေႇလၵ်းထၢၼ်ဢမ်ႇတဵမ်ထူၼ်ႈၼႆသေလႄႈ ၶိုၼ်းပွႆႇတူဝ်ၶႃမႃးၶိုၼ်းယဝ်ႉ။ ၵွပ်ႈပိူဝ်ႈၼၼ် လႆႈဝႃႈပႆႇတီႉၺွပ်းလႆႈ ၽူႈပူၼ်ႉပႅၼ်ႁဵတ်းတၢင်းၽိတ်းလႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ တိုၵ်ႉဢွၼ်ၵၼ်လႆႈၵူဝ်လႆႈႁႄဝႆႉယူႇ။ ၼၢင်းယိင်း ဢၼ်တေၵႂႃႇႁဵတ်းၵၢၼ်တီႈသူၼ်တီႈၼႃးၸိူဝ်းၼၼ်ႉၼႆႉၵေႃႈ ဢမ်ႇႁတ်းၵႂႃႇယဝ်ႉၼႆၶႃႈဢေႃႈ။ တီႈဝၢၼ်ႈၸၢၼ်းၼႆႉ ဢမ်ႇယၢမ်ႈမီးလွင်ႈတၢင်းပိူင်ပဵၼ် ၵၼ်ႉၸၼ်လူလၢႆ ႁႅမ်ၵၼ်ၸိူင်ႉၼႆမႃးသေပွၵ်ႈ။ ၾၢႆႇပလိၵ်ႈႁၢၼ်ၶဝ်ၼႆႉၵေႃႈ ဢမ်ႇပႆႇတီႉၺွပ်းလႆႈ ၽူႈဢၼ်ပူၼ်ႉပႅၼ်ၼၼ်ႉလႄႈ ၼၢင်းယိင်းၼႂ်းဝၢၼ်ႈၶဝ်ၵေႃႈ လႆႈၵူဝ်ဝႆႉယူႇသေ ပေႃးဝႃႈတေၵႂႃႇႁဵတ်းၵၢၼ်သူၼ်ႁႆႈၼႃးၸိူဝ်းၼႆႉၵေႃႈ မီးလွင်ႈမႆႈၸႂ် လွင်ႈႁူမ်ႇလူမ်ႈႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢၼ်ၼႆႉပဵၼ်ပိူင်ပဵၼ်တီႈမိူင်းတႆးပွတ်းဢွၵ်ႇၶူင်းၶႃႈၼႃႇ။ ဢၼ်ၼႆႉၶႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼေႃႈ။ ၵေႃႈပဵၼ်လွင်ႈၸႂ်ဢမ်ႇလီၸွမ်းလွင်ႈပိူင်ပဵၼ်ဢၼ်ၼႆႉၶႃႈၼေႃႈ။ ႁဵဝ်းလႄႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶႃႈၼေႃႈ ပေႃးတေၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ မိူၼ်ၼင်ႇမိူင်းႁဝ်းၶႃႈ ၽွင်းယၢမ်းလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မၼ်းသုၵ်ႉသၵ်ႉလၢႆသမ်ႇလၢႆပိူင်ၼႆ ပၵ်းပိူင်မၢႆမီႈၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ မၼ်းၵေႃႈဢမ်ႇပေႃးမီးလွင်ႈသုမ်ႇငမ်း ႁဵတ်းၸိူင်ႉၼႆႁေလႄႈ ႁဝ်းၶႃႈလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်ၶႃႈၼေႃႈ။ တေၵႂႃႇတၢင်းလႂ်မႃးတၢင်းလႂ်ၼႆၵေႃႈ ႁႂ်ႈလႆႈၾၢင်ႉသတိသေၵမ်းၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။